မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈၼေႃႈ။ ဢမ်ႇလႆႈႁူပ်ႉထူပ်းၵၼ်ႁိုင်ယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမီးတၢင်းႁူႉဢိတ်းဢွတ်းသေ တေမႃးၽၢၵ်ႇပၼ်ပီႈၼွင်ႉၶဝ် ၸိူဝ်းဢၼ်လႆႈလူဢၢၼ်ႇ ၶလိပ်ႉဝီႇတီႇဢူဝ်ႇၼႆႉၶႃႈ။ သင်ဝႃႈႁၼ်ၶလိပ်ႉဝီႇတီႇဢူဝ်ႇၼႆႉယဝ်ႉၼႆ ၶႅၼ်းတေႃႈၸွႆႈပိုၼ်ၽႄႈပၼ်ဢိတ်းၼိုင်ႈၶႃႈ။ မိူဝ်ႈၼႆႉၶႃႈတေမႃးလၢတ်ႈၼႄ လွၵ်းလၢႆးလၢင်ႉၶေႃႈမုၼ်း လၢင်ႉၶေႃႈမုၼ်းၵေႃႈ ဢမ်ႇဝႃႈၶႃႈၼေႃႈ၊ လၢင်ႉ မိူၼ်ၸိူင်ႉဝႃႈ လၢင်ႉဝီႇတီႇဢူဝ်ႇႁဝ်း ဢၼ်ႁဝ်းတူၺ်းဝီႇတီႇဢူဝ်ႇပိူၼ်ႈ ၼႂ်းၾဵတ်ႉပုၵ်ႉၼၼ်ႉၶႃႈၼႃႇ၊ ႁဝ်းတူၺ်းၶလိပ်ႉသၼ်ႇပိူၼ်ႈၼၼ်ႉၶႃႈၼႃႇ၊ ဝီႇတီႇဢူဝ်ႇဢၼ်ၵူႈမဵဝ်းမဵဝ်းၶႃႈၼႃႇၼေႃႈ။ ႁဝ်းတူၺ်းၼမ်ၼႃႇၼႆၵေႃႈ မၼ်းတေမႃးယူႇၼႂ်းၾဵတ်ႉပုၵ်ႉႁဝ်းၼႆၵေႃႈ မၼ်းတေႁဵတ်းႁႂ်ႈၶိူင်ႈၾူၼ်းႁဝ်းၼၵ်းႁႃႉ ဢမ်ႇၼၼ်ၵေႃႈ ၾဵတ်ႉပုၵ်ႉႁဝ်း ဢမ်ႇလႅၼ်ႈလီႁႃႉၼႆ ၸိူင်ႉၼၼ်ၶႃႈၼႃႇ။ မိူဝ်ႈၼႆႉၶႃႈတေမႃးၼႄလွၵ်းလၢႆးဢဝ်ပႅတ်ႈမၼ်းၶႃႈၼေႃႈ၊ လွၵ်းလၢႆးလၢင်ႉပႅတ်ႈမၼ်းၶႃႈ။ သင်ဝႃႈတၼ်းၽွမ်ႉၵၼ်ယဝ်ႉၼႆ ၶဝ်ႈတီႈၾဵတ်ႉပုၵ်ႉၶဝ်ၼႆၶႃႈ။ ယဝ်ႉၵေႃႈမႃးတီႈ မႃးတီႈၶႅပ်းႁဝ်းတီႈၼႆႈၶႃႈၼေႃႈ၊ မႃးတၢင်းၼႆႈၶႃႈ။ ပေႃးယဝ်ႉၼႆၵေႃႈ ၶိုၼ်ႈၶႃႈၼေႃႈ၊ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈ၊ မႃးတီႈၼႆႈၶႃႈ။ ယဝ်ႉၵေႃႈ ၶိုၼ်းၶဝ်ႈမႃးတီႈၼႆႈၶႃႈ၊ ၵၢၼ်တင်ႈၶႃႈၼႆႉၶႃႈၼေႃႈ။ သင်ဝႃႈမႃးႁွတ်ႈတီႈၼႃႈၼႆႉယဝ်ႉၼႆ ဢီးၶိုၼ်ႈၼႃႇၵေႃႈ လၢႆႈၶိုၼ်ႈ လၢႆႈၶိုၼ်ႈယဝ်ႉၵေႃႈ မႃးတီႈၼႆႈၶႃႈ။ ၶဝ်ႈ ၼဵၵ်းၶဝ်ႈတီႈ ပၼ်းထိုၵ်းၵိတ်ႉၸၵမ်ႇၼႆႉၶႃႈၼေႃႈ။ ၼဵၵ်းၶဝ်ႈတီႈၼႆႈၶႃႈ။ သင်ဝႃႈမႃးတီႈ ႁွတ်ႈထိုင်ၼႃႈၼႆႉယဝ်ႉၼႆၵေႃႈ ႁဝ်းၶႂ်ႈမွတ်ႇပႅတ်ႈဢၼ်လႂ်ၼႆ လႆႈမူတ်းၶႃႈၼႃႇ၊ ဢၼ်ယၢဝ်းယၢဝ်းၼႆႉၶႃႈၼႃႇ။ ၼႆႉ မွတ်ႇလႆႈမူတ်းၶႃႈၼႃႇ။ ၼႆႉ လၢႆႈၵႂႃႇတၢင်းသၢႆႉမိုဝ်းၶႃႈၼႃႇ။ ၼႆႉ ဢၼ်ၶႃႈတေမႃးၼႄမိူဝ်ႈၼႆႉ တေပဵၼ်တီႈၼႆႈ ဢၼ်ၼႆႉၶႃႈၼေႃႈ၊ ဢၼ်ဝီႇတီႇဢူဝ်ႇၼႆႉၶႃႈ။ ဝီႇတီႇဢူဝ်ႇ တီႈလပ်ႉသူမ်လႅဝ်းၼႆႉၼေႃႈ။ ၶႃႈတေမႃးၼႄၼႆႉၶႃႈၼႃႇ။ ဢၼ်ၸိူဝ်းၵေႃႈ မိူၼ်ၵၼ်ၵူၺ်းၶႃႈ။ ဢၼ်တီႈဢၼ်ၶႃႈ ဢၼ်လႆႈမႃးၼႄ ဢၼ်ၼႄၸိူဝ်းၼႆႉၵေႃႈ မိူၼ်ၵၼ်မူတ်းၶႃႈၼႃႇ။ ၸိူဝ်းၼႆႉၵေႃႈ မိူၼ်ၵၼ်မူတ်းၶႃႈ။ ပေႃးႁဝ်းၶႂ်ႈမွတ်ႇပႅတ်ႈၶႃႈၼႃႇ။ သင်ဝႃႈမႃးႁွတ်ႈၼႃႈၼႆႉယဝ်ႉၼႆ ၼႆႉၶႃႈၼေႃႈ။ သင်ဝႃႈၶႂ်ႈမွတ်ႇပႅတ်ႈမူတ်းၼႆ ၵူတ်းတီႈၼႆႈၶႃႈ။ သင်ဝႃႈၶႂ်ႈမွတ်ႇပႅတ်ႈၵမ်းဢၼ်ဢၼ်ၼႆ ၵူတ်းတီႈၼႆႈၶႃႈၼႃႇ။ တေမီးသွင်မဵဝ်းၶႃႈၼႃႇ၊ တေမီးသွင်ဢၼ်ၶႃႈ။ ၼႆႉ သင်ဝႃႈၶႂ်ႈမွတ်ႇပႅတ်ႈၵမ်းဢၼ်ဢၼ်ၼႆၵေႃႈ ၵူတ်းတီႈၼႆႈ၊ ၵူတ်းဢၼ်တီႈသၢမ်တုမ်ႇတၢင်းတႂ်ႈၼႆႉၵေႃႈ ၵူတ်းတီႈလူပ်းၼႆႉၶႃႈၼႃႇ။ ၵူတ်းတီႈလူပ်းဢၼ်လႅင်လႅင်ၼႆႉၶႃႈ။ သင်ဝႃႈၶႂ်ႈမွတ်ႇပႅတ်ႈမူတ်းၼႆၵေႃႈ ၵူတ်းတီႈၼႆႈၶႃႈၼႃႇ။ ၵူတ်းတီႈၼႆႈၶႃႈ လၢင်ႉၼႆႉၶႃႈၼႃႇ။ ပေႃးႁဝ်းၵူတ်းလၢင်ႉၼႆၵေႃႈ ၼႆႉ ၶဝ်ၶိုၼ်ႈမႃး ၶေႃႈၵႂၢမ်းမၼ်းၶိုၼ်ႈမႃးတၢင်းတႂ်ႈၼႆႉ ၶဝ်မွၵ်ႇဝႃႈ ၶဝ်တေၸႃႉလိူမ်ႈမွတ်ႇၵႂႃႇဢဝ်ၼႆဝႃႈ ၶဝ်ဝႃႈၼၼ်ၼႃႇ။ ပေႃးၸိူင်ႉၼႆၵေႃႈ ယဝ်ႉၶႃႈ။ ယဝ်ႉၵေႃႈ ထွႆဢွၵ်ႇမႃး ထွႆလင်ႁူၼ်လင်ဢွၵ်ႇမႃးၵေႃႈ ၼဵၵ်းတၢင်းတုမ်ႇတၢင်းၶႂႃမိုဝ်းတၢင်းတႂ်ႈၼႆႉၵေႃႈ ဢွၵ်ႇမႃးၵေႃႈ ဢမ်ႇၼၼ် ၼဵၵ်းတၢင်းၼိူဝ်ၵေႃႈလႆႈၼႃႇ တုမ်ႇဢၼ်ပဵၼ်ပိူၼ်ႈၼႆႉ ဢွၵ်ႇမႃးၵေႃႈ ဢွၵ်ႇမူတ်းမူတ်းၶႃႈၼႃႇ။ ဢွၵ်ႇမူတ်းမူတ်းၵေႃႈ ၶိုၼ်းမႃး ဢီးၶိုၼ်ႈပႅတ်ႈမူတ်းၶႃႈၼေႃႈ၊ လူပ်းပႅတ်ႈမူတ်းၸိူင်ႉၼႆၶႃႈၼႃႇ။ ၸိူင်ႉၼႆၵေႃႈ လႅပ်ႈလွႆးဢဝ်ၶႃႈၼႃႇ။ ၸိူင်ႉၼႆၵေႃႈ ပွင်ႇဝႃႈ ၶိူင်ႈၾူၼ်းႁဝ်းလႄႈသင် ၼႂ်းၾဵတ်ႉပုၵ်ႉ သုၼ်ႇတူဝ်ႁဝ်းလႄႈသင်ၼႆၵေႃႈ မၼ်းၵေႃႈတေလိူၼ်ႈမႃး တေၸႂ်ႉငၢၼ်းငၢႆႈမႃးၸိူင်ႉၼၼ်ၶႃႈၼႃႇ။ သင်ဝႃႈပီႈၼွင်ႉၶဝ်လႆႈလူလႆႈတူၺ်းဝီႇတီႇဢူဝ်ႇဢၼ်ၼႆႉယဝ်ႉၼႆ ၶႅၼ်းတေႃႈဢွၼ်ၵၼ်ၸွႆႈၵူတ်းလၢႆႉၵူတ်းသျႄးပၼ်ဢိတ်းၶႃႈၼေႃႈ။ ၶလိပ်ႉၼႃႈမႃး ၶႃႈတေမႃးလၢတ်ႈၼႄတၢင်းႁူႉတၢင်းႁၼ် ၵဵဝ်ႇၵပ်းဢၼ်လႂ်ၼႆ ပႂ်ႉမုင်ႈမွင်းပၼ်ဢဵၼ်ပၼ်ႁႅင်းသေၵမ်းၶႃႈ။ မႂ်ႇသုင်ၶႃႈ။